ၸဝ်ႈၸၢႆး ၼႆႉမၼ်းလွင်ႈသင်လႃႇၼႆႉ။ မၼ်းပဵၼ်ၽႅၼ်ၵၢၼ်ႁၢႆႉ။ ၽႅၼ်ၵၢၼ်ႁၢႆႉၼႆႁႃႉ။ ၽႅၼ်ၵၢၼ်ႁၢႆႉသင်လႃႇ။ ၽႂ်သမ်ႉၵေႃႉႁဵတ်း။ ၶဝ်သမ်ႉပဵၼ်ၽႂ်လႃႇၼႆႉ။ ၶဝ်ပဵၼ်ၵူၼ်းႁဝ်းလူးၼႆႉ ၸဝ်ႈဢၢဝ်။ ပဵၼ်သင်ၸဝ်ႈႁဝ်းမိူၼ်ပေႃးဢမ်ႇယၢမ်ႈႁၼ်ၶဝ်လႃႇ။ ပၼ်ႇထဵပ်ႈလႄႈ ဢုမ်ႇမိလႃႇၼႆႉ ၶၢမ်ႈပူၼ်ႉလိၼ်မိူင်းသၵ်ႉၵျႃႉၵႂႃႇယဝ်ႉၶႃႈ။ ၶႃလွတ်ႈၽေးလီသေ ၶဝ်ႈၵႂႃႇၼႂ်းမိူင်းၵေႃးသလႃႉယဝ်ႉ။ ၸွင်ႇၸဝ်ႈႁဝ်းၸူမ်းႁိုဝ်။ ဢေႃႈ ၸိူင်ႉၼၼ်ႁႃႉ။ ၵူၺ်းၵႃႈၶဝ်ၼႆႉ ယႃႇပေမႆႈၸႂ်ၸွမ်းၶဝ်ၶႃႈ ၸဝ်ႈဢၢဝ်။ ၶဝ်လိုမ်းတူဝ်ၸူဝ်ႈၵႅပ်ႉၵူၺ်း။ ၵမ်းၶဝ်ၵေႃႈတိုၼ်ႇမႃးၶိုၼ်းသေ ႁဵတ်းၸွမ်းၶေႃႈသင်ႇၸဝ်ႈဢၢဝ်ႁဝ်းလႆႈထႅင်ႈယဝ်ႉ။ ၸဝ်ႈဢၢဝ် ၸဝ်ႈႁဝ်းဢမ်ႇဝူၼ်ႉႁႃႉဝႃႈ ၶႃႈဢမ်ႇထုၵ်ႇလီႁဵတ်းၵၢၼ်လွင်ႈလဵဝ်။ ၽိူဝ်ႇတႃႇႁဝ်းႁႃၽူႈၸွပ်ႇဢၼ်ယူႇၼွၵ်ႈမိူင်း တႃႇႁဝ်းႁႃၼွၼ်ၼႂ်းၼိူဝ်ႉဢၼ်ႁၵ်းလင်မိူင်းႁဝ်းၼႆႉ တေလီယူဝ်ႉ။ ၶႃႈလၢတ်ႈၼႆႉ ၸွင်ႇၸႂ်ႈႁိုဝ်။ ဢေႃႈ ၸႂ်ႈယဝ်ႉ ၸႂ်ႈယဝ်ႉ။ လွင်ႈၼႆႉၼႆႉ ၵဝ်ၸင်ႇၵွႆႈလၢတ်ႈပၼ်ၸဝ်ႈပီႈၵူၺ်းၼႃႈ။ ၸဝ်ႈၸၢႆး ႁဝ်းထုၵ်ႇလီဢဝ်လွင်ႈၼႆႉလၢတ်ႈၶုၼ်ႁေႃၶမ်း ႁၼ်ယူႇဝႃႈမီးၵူၼ်းႁႃၶိုင်လၢႆး။ ဢမ်ႇပဵၼ်သင်သၼ်ႇၼႃႉ။ မၼ်းဢမ်ႇမီးၽွၼ်းလီသင် တႃႇတေမႃးလၢတ်ႈလွင်ႈၼႆႉ ဢမ်ႇတၢပ်ႈလၢတ်ႈယဝ်ႉ။ ပွႆႇႁႂ်ႈၸဝ်ႈဢၢဝ် ၵႂႃႇဢုပ်ႇၸွမ်းၸဝ်ႈပေႃႈၵူၺ်းလႃႈ။ ႁဝ်းဢမ်ႇတၢပ်ႈလူဝ်ႇႁဵတ်းသင်ၸွမ်းသေလွင်ႈ။ ၵူၼ်းမိုဝ်းႁႂ်ႈႁဝ်းတူၵ်းသုမ်း ပၼ်ႇထဵပ်ႈပၢႆႈၵႂႃႇလႆႈ ၽႅၼ်ၵၢၼ်ႁဝ်းၵေႃႈ ပင်းလႅဝ်မူတ်းယဝ်ႉ။ မင်ႇၵလႃႇ လွင်ႈဢၼ်ႁူႉလီလီတႄႉ ၸဝ်ႈသုတ်ႉထေႃးတၼၼႆႉ တေဢမ်ႇမီးဝၼ်းယုၵ်ႉဢဝ်တေႇဝတၢတ်ႈႁဝ်း ၶိုၼ်ႈပဵၼ်ၶုၼ်ႁေႃၶမ်းလႆႈယဝ်ႉ။ ႁႃးတေလႆႈႁဵတ်းထႅင်ႈသေလွင်ႈလွင်ႈဢိူဝ်ႈၼႆႉ။ တေလႆႈႁဵတ်းၸိူင်ႉႁိုဝ်လႃႇ။ မီးလွၵ်းလၢႆးဢၼ်လဵဝ် ႁဝ်းလူဝ်ႇသၢၼ်မိုဝ်း ၸဝ်ႈသုပပုတ်ႉထ ႁႂ်ႈလႆႈၵူၺ်းယဝ်ႉ။ ၸဝ်ႈသုပပုတ်ႉထၼႆႉၼႃႇ မၼ်းသမ်ႉတေၸွႆႈႁႂ်ႈ တေႇဝတၢတ်ႈပဵၼ်ၼေႃႇတႅၼ်းၶိူဝ်းလႆႈၸိူင်ႉႁိုဝ်လႃႇႁႃႉ။ လႆႈၽႅဝ်ဢိူဝ်ႈ မင်ႇၵလႃႇ။ မီးယူႇသွင်တၢင်းဢၼ်တေႁဵတ်းႁႂ်ႈ တေႇဝတၢတ်ႈပဵၼ်ၼေႃႇတႅၼ်းၶိူဝ်း။ ၸဝ်ႈသုပပုတ်ႉထ လႄႈ ၸဝ်ႈမႁႃႇၵေႃးသလ ပဵၼ်ဢူၺ်းလီၵၼ်။ ပေႃးၶဝ်ယွမ်းၸွႆႈထႅမ် ႁဝ်းတေလႆႈၸဝ်ႈပႃႇသိၼႃႇတိမႃးထႅင်ႈ။ ဝၢႆးသေၼၼ်ႉ ၶဝ်တေၸွႆႈႁဝ်း ႁုပ်ႈသိမ်းပလၢင်ႇ ၵပိလဝတ်ႉပၼ်ႁဝ်း။ ပေႃးၼၼ် ထႅင်ႈတၢင်းၼိုင်ႈလူး။ ယသေႃးထရႃႇၼၼ်ႉၼႃႇ။ ႁႃး ယသေႃးထရႃႇၼႆႉၼႃႇ။ ၸႂ်ႈယဝ်ႉ မင်ႇၵလႃႇ။ မိူဝ်ႈႁဝ်းဢွၼ်ယသေႃးထရႃႇ မိူဝ်းသူင်ႇမိူင်းတေႇဝတႁ မီးပုင်ႇၼႃးသွင်သၢမ်ၵေႃႉ မႃးတွၵ်ႇတူၺ်းၵၢမ်ႇၸတႃႇမၼ်းၼၢင်း လႄႈ ၸုမ်းၶဝ်ၵေႃႈတွၵ်ႇဝႆႉဝႃႈ။ ၸူမ်းၸွမ်းယဝ်ႉၶႃႈ ၸဝ်ႈႁဝ်း။ ၵၢမ်ႇၸတႃႇၸဝ်ႈယိင်းယသေႃးထရႃႇႁဝ်းၶႃႈၼႆႉ မီးပိူင်ၽၢင်တဵမ်ထူၼ်ႈ မၼ်းၼၢင်းတေလႆႈၵူပ်ႉၵူႈၸွမ်းၶုၼ်ႁေႃၶမ်းၽူႈယိင်ႈယႂ်ႇ။ ပေႃးဝႃႈ မၼ်းဢမ်ႇၸႂ်ႈၶုၼ်ႁေႃၶမ်းလူး။ ပေႃးၼၼ် ၵၢမ်ႇၸတႃႇၸဝ်ႈယိင်းႁဝ်းၼႆႉ တေၵမ်ႉပၼ်ႁႂ်ႈမၼ်းပဵၼ်ၶုၼ်ႁေႃၶမ်း။ မီးတီႈပွင်ႇဝႃႈ ၵေႃႉဢၼ်မၼ်းၼၢင်းတေၼႃႈႁိူၼ်းၸွမ်းၼၼ်ႉ တိုၼ်းတေလႆႈပဵၼ်ၶုၼ်ႁေႃၶမ်းယူႇယဝ်ႉ။ ပွင်ႇဝႃႈ ဢမ်ႇဝႃႈၸိူင်ႉႁိုဝ်ၵေႃႈယဝ်ႉ ႁဝ်းတေလႆႈၺွပ်းတေႇဝတၢတ်ႈ ၵူပ်ႉၵူႈၸွမ်းယသေႃးထရႃႇ ႁႂ်ႈလႆႈဢိူဝ်ႈၼႆ။ ၸိူဝ်းၶဝ်ၼႆႉ ၵတ်ႉၶႅၼ်ႇသေပိူၼ်ႈ ၼႂ်းမိူင်းၵပ်ႉပိလဝတ်ႉႁဝ်း သမ်ႉမႃးသုမ်းတေႃႇၸဝ်ႈၸၢႆး။ မၼ်းႁဵတ်းႁိုဝ်ပဵၼ်ၵႂႃႇလႆႈလႃႇၼႆႉ။ ၸဝ်ႈပီႈ ၸဝ်ႈထုၵ်ႇလီထၢမ် ၸဝ်ႈၶုၼ်သိုၵ်းႁဝ်းၼႆႉ တေလီဢေႃႈ။ ၼေႃႈ တီႈၶႃႈၸဝ်ႈႁဝ်းၼေႃႈ လိူဝ်သေမီးသတိပိင်ႇၺႃႇၵူၺ်းဢမ်ႇၵႃး ၸဝ်ႈၸၢႆးၼေႃႇတႅၼ်းၶိူဝ်းႁဝ်းၼႆႉ မၼ်းၸဝ်ႈယင်းလူင်ႉလႅၼ်ႇ ၽၢႆႇၵၢၼ်သိုၵ်း ဢၼ်ႁတ်းႁၢၼ်တႄႉတႄႉဝႃႈဝႃႈၶႃႈဢေႃႈ။ ၽူႈၵတ်ႉၶႅၼ်ႇၼႆႉ လူဝ်ႇလႆႈပဵၼ်ၸိူင်ႉၼႆဢေႃႈ။ ၸႂ်ႈယဝ်ႉ ၶႃႈၸဝ်ႈႁဝ်း။ မၼ်းၸဝ်ႈဢမ်ႇၸႂ်ႈလၢၵ်ႈၼၢၵ်ႈသင်သေ ပေႉလႆႈသိုၵ်းႁၢၼ်ႁဝ်းတင်းမူတ်းမူတ်းၶႃႈဢေႃႈၼႆ။ ၵဝ်မီးတၢင်းသိူဝ်းတႄႉႁႄႉ။ လုၵ်ႈၵဝ်ဢဝ်ပေႉၶဝ်ၸိူဝ်းၼႆႉၵူၺ်းဢမ်ႇၵႃး ပေႉပႃးၸႂ်ၵဝ်ယဝ်ႉဢိူဝ်ႈ။ သင်မၼ်းယူႇတီႈၼႆႈ ၵဝ်တေတူပ်းၵွင်းလင်မၼ်း ႁႂ်ႈမၼ်းပေႃးလႆႈႁူႉ။ ၵဝ်တေၵွတ်ႇပၼ်မၼ်း။ ၸဝ်ႈပီႈ ၸဝ်ႈဢဝ်ဢီႈသင်မႃးတွၼ်ႈၶႃႈလႃႇ။ တၢင်းမုင်ႈမွင်း။ တၢင်းမုင်ႈမွင်းၼႆႁႃႉ။ တၢင်းမုင်ႈမွင်းသင်လႃႇ။ ၵဝ်မုင်ႈမွင်းဝႃႈ သိတ်ႉထၢတ်ႈတေၶိုၼ်ႈၼင်ႈပလၢင်ႇ။ ၵဝ်မီးပၢၼ်းၵုမ်းတဵၵ်းသႅင် ဢၼ်ၽႅတ်ႈၵႃႈၶၼ်မၼ်းဢမ်ႇလႆႈ။ ပၢၼ်းၵုမ်းၸဝ်ႈပသေႇၼတီႇ မိူင်းၵေႃးသလႃႉၼၼ်ႉ တႅၵ်ႇဢမ်ႇလႆႈသေဢိတ်းၵွၼ်ႇဢိူဝ်ႈ။ တူၺ်းၸဝ်ႈႁဝ်း လႅပ်ႈမီးတၢင်းသိူဝ်းၼႃႇၼေႃႈ။ ၸႂ်ႈယဝ်ႉ။ မိူဝ်ႈၼႆႉ ႁဝ်းမီးတၢင်းသိူဝ်းတႄႉတႄႉဝႃႈဝႃႈ။ လုၵ်ႈၸၢႆးသူၼႆႉ ဢဝ်ပေႉၸႂ်ႁဝ်းလႆႈယဝ်ႉ။ ၸိူင်ႉႁိုဝ်ၶႃႈ။ မၼ်းဢမ်ႇပၼ်ၽႂ်ႁူႉသေ ၵႂႃႇၸွႆႈပၼ်ထဵပ်ႈႁင်းၵူၺ်းၵေႃႉလဵဝ်။ မၼ်းလႆႈႁဵတ်းၼႄဝႃႈ မၼ်းဢမ်ႇၵွမ်ႉၵူၼ်းလၵ်းလႅမ်ၵူၺ်း။